ပီၶရိတ်ႉ 2025 လိူၼ်ၼူဝ်ႇဝႅမ်ႇပႃႇ 24 ဝၼ်း တၢင်းတီႈ မိူင်းသီႇႁူဝ်ႇ ၸိူဝ်းႁဝ်းလႆႈမႃး လိုဝ်ႈသဝ်း ယွတ်ႈလိၼ်ငၢမ်း ၶၢဝ်းတၢင်း ႁပ်ႉႁူမ်ၸူမ်းတွၼ်ႈ ၸဝ်ႈၶူးၶဝ်ၸိူဝ်းဢွင်ႇလိၵ်ႈ ဢေႃႈ တီႈသိၼ်ၶဝ် ၶဝ်လႆႈၶဝ်ႈမႃး သမ်ႉလႆႈ ယဝ်ႉလႄႈ ဝႆႈၽြႃးပဵၼ်ၸဝ်ႈ လၢႆတီႈလၢႆတၢင်း ၼႂ်းၶၢဝ်းတၢင်း ၵဝ်ႈမိုဝ်ႉ 10 ဝၼ်းလႄႈ သူၶဝ်လႆႈ ၵႂႃႇႁွမ်းၸွမ်းၵၼ် ၵႂႃႇၸွမ်းၵၼ် ပႆၸွမ်းၵၼ် ႁူႉလႄႈ ပဵၼ်တူဝ်ၸိုင်ႈ တႃႇဝၼ်းတႃႇမိူဝ်းၼႃႈ ၵွင်ႉလႄႈၵွင်ႉလႄႈသင် ၸဝ်ႈလႄႈၸဝ်ႈလႄႈသင် တၢင်းတီႈပေႃႈမႄႈဢွၵ်ႇၶဝ်လႄႈသင် တၢင်းတီႈႁဝ်းသင်ၶႃႈၸဝ်ႈလႄႈသင် ၵႂႃႇသိုဝ်ႉတႃမႃးသိုဝ်ႉတိၼ် ၸိူဝ်းလႄႈ ယူႇလႆႈႁိပ်ႇယမ်ၵမ်ငဝ်း ယူႇလႆႈမီးတၢင်းၽိတ်း ၵမ်ႇမသိ ၵမ်ႇလေႃးၵမ်ႇ လၢႆသမ်ႉလၢႆသမ်ႉ တူၺ်းၸိူဝ်းၼႆႉၵေႃႈ ႁဝ်းသဵင်ႈသမႃး ၼင်ႇတူဝ်သင်ၶႃႈၸဝ်ႈၼႆႉ ၵူၼ်းလွင်ႈတၢင်းၵၼ် ၵူၼ်းလွင်ႈတၢင်းၵၼ် ပေႃႈမႄႈႁဝ်းၶဝ် ႁဵတ်းဝႆႉလႆႈ ပဵၼ်သဵၼ်ႈပဵၼ်ၼမ် ပႃးဝႆႉၵၼ် လႄႈ သမ်ႇသရႃႇၼႆႉ ႁဝ်းသဵင်ႈသမႃး ၵူၼ်းလွင်ႈတၢင်းၵၼ် ၵူၼ်းလွင်ႈတၢင်းၵၼ် တင်းမူတ်းတင်းသဵင်ႈယဝ်ႉ တၢင်းတီႈဢၼ်ႁဝ်း သင်ၶႃႈၸဝ်ႈၶဝ် သင်ဝႃႈလႆႈၽိတ်းတေႃႇၵၼ်လႄႈသင် လႄႈ ၵမ်ႇမသိ ၵမ်ႇလေႃးၵမ်ႇ မီးလႄႈသင် လႆႈၽိတ်းၺႃး တၢင်းတီႈပေႃႈမႄႈႁဝ်းၶဝ်လႄႈသင် ၼႆၼႆႉၵေႃႈ ၶႅၼ်းတေႃႈ ဢၼ်လႆႈမေႃ ၵူၼ်းလွင်ႈတၢင်းၵၼ် ၵူၼ်းလွင်ႈတၢင်းၵၼ်ၵၼ် ယႃႇပေလႆႈပဵၼ် မၢၵ်ႈဢၼ်ႇတရၢႆႇ ၽူႈဢၼ်ႇတရၢႆႇ ယႃႇပေလႆႈပဵၼ်သဵၼ်ႈပဵၼ်ၼမ် ပႃးဝႆႉၵၼ် ၼႂ်းသင်ႇသႃႇၼႆႉ လႆႈပဵၼ် တႃႇႁဝ်းႁႃး ၸႂ်ၵႃႈတီႈလႆႈမေႃ ပွႆႇဝၢင်းတၢင်းပၼ်ၵၼ် ပေႃးမီးၸႂ် မေႃယွမ်းပၼ်ၵၼ် မေႃပွႆႇဝၢင်းတၢင်းပၼ်ၵၼ်ၼႆႉ ၵူၼ်းႁဝ်းၼႆႉ မၼ်းပဵၼ်ႁၢင်ႈၼႆ ပေႃးဝႃႈၸႂ်ႁဝ်းလႆႈသိူဝ်းသႃႇ ပေႃးမေႃပွႆႇဝၢင်းတၢင်းပၼ်ၵၼ်ၼႆ မၢပ်ႇၸႂ်ၸဵပ်းၸႂ်ၼႆ ပေႃးမိူၼ်ၸိူင်ႉၼၢမ်ႇၸုၵ်းႁဝ်းဝႆႉၼၼ်ႉၼႃႇ ဢဝ်ၼၢမ်ႇၸုၵ်းဝႆႉၽႃႇတိၼ်ႁဝ်း ပေႃးႁဝ်းပႆႇဢဝ်ဢွၵ်ႇပႅတ်ႈၼႆတႄႉၵေႃႈ ႁဝ်းပႆၵမ်းလႂ် ယၢင်ႈၵမ်းလႂ်ၵေႃႈ မၼ်းၵေႃႈၸုၵ်းတႅင်းၵူႈၵမ်းၵူႈၵမ်းၼၼ်ႉ မၼ်းတေၸဵပ်းၵႂႃႇၶၢဝ်းယၢဝ်းၶၢဝ်းႁိုင်ၵေႃႈၼၼ်ႉလႄႈ ၽြႃးရႁၼ်းတႃႇ ပိတ်ႉသၵပုတ်ႉထၶဝ်ၸဝ်ႈဝႃႈ ႁႂ်ႈလႆႈမီးလွင်ႈပွင်ႇၸႂ် ပွႆႇဝၢင်းတၢင်းပၼ်ၵၼ် ပိူဝ်ႈၼႆၵေႃႈ ႁဝ်းၵေႃႈလႆႈၵတ်းယဵၼ်သိူဝ်းၸႂ် တူဝ်ၵေႃႈၵတ်းယဵၼ် ၸႂ်ၵေႃႈၵတ်းယဵၼ် ၸိူဝ်းၵႃႈၶၢဝ်းတၢင်း ႁဝ်းဝႃႈသေၵႃႈ လႆႈမႃးႁူမ်ႈၵၼ်ဝႆႈၽြႃးၼႆႉ တၢင်းၵေႃႈ ယွၼ်းၶွပ်ႈၸႂ်ထိုင် ၸိူဝ်း ၸဝ်ႈဝိရိယသႃႇရႃႇႁဝ်းၶဝ် ၸဝ်ႈၶူးသုၼ်ႇတႃႇ သုၼ်ႇတႃႇလိင်ႇၵလႃႉႁဝ်းၶဝ် ၸဝ်ႈသုပိၺ်ႇၺႃႇၶဝ် ၸဝ်ႈႁဝ်းၶဝ် ၸိူဝ်းၼႆႉၼႆႉ ဢွၼ်ၵၼ်ပၼ်ၶၢဝ်းယၢမ်းၼႆႉလႄႈ မႃးၶတ်းၸႂ်ၸွႆႈထႅမ်သူင်ႇပၼ်ႁဝ်း ႁႂ်ႈပေႃးၸွတ်ႇၵူႈတီႈၵူႈတၢင်း ႁႂ်ႈပေႃးၶႅမ်ႉလႅပ်ႈလီငၢမ်းၼႆႉ ၶဝ်ၸဝ်ႈၵေႃႈၼႆႉ ၶတ်းၸႂ်မႃးၸိူဝ်းၼင်ႇ ပေႃႈမႄႈႁဝ်းၶဝ်ႁၼ်ၼႆႉ ၶွပ်ႈၸႂ်ထိုင်ၸဝ်ႈၶွၼ်ႁဝ်းၶဝ် ၸဝ်ႈၼွင်ႉႁဝ်းၶဝ် ၸဝ်ႈၶူးပႃးတီႈလဵဝ်ဝႃႈ ပႃးၸဵမ်ၼႆၵေႃႈ ႁဝ်းၵေႃႈ ပၼ်ပုၼ်ႈၽွၼ်း တၢင်းတီႈၸဝ်ႈၶဝ်ႁေ ၼင်ႇႁိုဝ်ၸုမ်းမႆႈၽြႃး ၵူၼ်းႁဝ်းၼၼ်ႉၶဝ်မႃး တေမီးတူဝ်ၼႆႉ တူဝ်တီႈႁၢမ်းၼၼ်ႉၼႆႉၵေႃႈ ၸတ်းၵၢၼ်ပၼ်ၼႆႉၵေႃႈ ၶွပ်ႈၸႂ်ထိုင် သင်ႇၶၸဝ်ႈၶဝ် ၸိူဝ်းမႃးႁဵတ်းတီႈမိူင်းသီႇႁူဝ်ႇၼႆႉ ၼၼ်ႉ တေလႆႈဝႃႈ ၸဝ်ႈၶဝ်ၼႆႉၵေႃႈ ၽွင်းမိူဝ်ႈၵသူင်ႁဝ်းၸိူဝ်းၼႆႉၼႆႉၵေႃႈ လႆႈဝႃႈတုမ်ႉတိူဝ်ႉၵၢၼ်ႁဵၼ်းမႃးၼႆသေတႃႉၵေႃႈ တိုၼ်းမီးၽိူမ်ႉဢဵၼ်ၶတ်းၸႂ် လိူဝ်ၵႃႈသေၵမ်းၼေႃႈ။ ဢၼ်ၼႆႉ ဢိင်ပိုင်ႈလူၺ်ႈၸေႇတၼႃႇ ၸဝ်ႈၶဝ်ၸွမ်းသူင်ႇပၼ် ဝႆႉၸႂ်ၸေႇတၼႃႇ သိုဝ်ႈတၢင်းၼေႃႈ မုင်ႈမွင်းႁၼ် မုင်ႈမွင်းဝႃႈ ၶႂ်ႈၸဝ်ႈသြႃႇၶဝ် မိူင်းတႆးမႃး ပေႃႈမႄႈၶဝ်မႃး ၶႂ်ႈလႆႈၵႅဝ်ႈလႆႈႁၼ်ထိုင် ၸဝ်ႈၸေးၸေး ၶႂ်ႈလႆႈပဵၼ်ၵုသူဝ်ႇၼႆ ၶဝ်ၸဝ်ႈၼႆႉ ဝႆႉၸေႇတၼႃႇ ၸိူင်ႉၼၼ်ၼႆၵေႃႈ ပေႃႈမႄႈၶဝ် ႁူႉၸွမ်းႁၼ်ၸွမ်းယူႇ ၵေႃႉၵူႈၵူၼ်းၼၼ်ႉၼႃႇ။ ဢၼ်ၼႆႉ ၸွမ်းၼင်ႇဝႃႈ ၶဝ်ၸဝ်ႈၼႆႉ ၵၢၼ်ႁဵၼ်းပႆႇယဝ်ႉ ပႆႇယဝ်ႉသေတႃႉၵေႃႈ ၶႂ်ႈမဵတ်ႉတႃႇထိုင် ပေႃႈမႄႈၶဝ်ဝႆႉ မိူၼ်ၼင်ႇ လုၵ်ႈလၢင်း ပေႃႈမႄႈၶဝ် လုၵ်ႈၼွင်ႉ ၼွင်ႉယိင်းၼွင်ႉၸၢႆး ဝႆႉမိူၼ်ၼင်ႇ ပီႈဢၢႆႈၼၢႆးႁူဝ် ဝႆႉၸိူင်ႉၼႆလႄႈ သိုပ်ႇမိူဝ်းလုမ်းလႃးၵႂႃႇသေၵမ်းၼႆႉ ၶဝ်ၸဝ်ႈၼႆႉ မၼ်းတိုၵ်ႉပဵၼ်ၽွင်းတိုၵ်ႉႁဵၼ်းလိၵ်ႈၵၼ်ၼၼ်ႉ ၵူၼ်းႁူႉၸၵ်း ၵူၼ်းႁူႉၸၵ်းၵေႃႈ ပႆႇမီးၼမ်ၼေႃႈ။ သင်ပဵၼ်သင်ဝႃႈ ၶဝ်ၸဝ်ႈၼႆႉ တိုၵ်ႉပဵၼ်ၼူၵ်ႉယုင်းဢွၼ်ႇၵူၺ်းၼႆႉ ၼူၵ်ႉယုင်းဢွၼ်ႇၼႆႉၵေႃႈ ၶူၼ်ၵေႃႈပႆႇၸေး ႁၢင်ႈၵေႃႈပႆႇႁၢင်ႈလီ ၺႃးသင်ၵေႃႈၵိၼ် တီႈၼႆႈၵေႃႈ ၼူၵ်ႉယုင်းဢွၼ်ႇၼႆႉလႄႈ ၺႃးမၢၵ်ႇႁိၼ်ၵေႃႈၵိၼ်ၼႃႇ ၺႃးမၢၵ်ႇသၢႆးၵေႃႈၵိၼ်ၼႃႇ ၺႃးယဵဝ်ႈၵေႃႈၵိၼ်ၼႃႇ ၶႃႈၸႂ်ၵိၼ် ႁွမ်ႁႅင်း ႁွမ်ယဵဝ်ႈ ႁွမ်ႁႅင်းၼၼ်ႉၸဝ်ႈ ႁွမ်ႁႅင်းၶဝ်မႃး ၼူၵ်ႉယုင်းၼႆႉ မိူဝ်ႈလႂ် မၼ်းတူဝ်ယႂ်ႇမႃးယဝ်ႉၼႆ ၵူၼ်းႁဝ်းၼႆႉ ၸင်ႇလႆႈဢွၼ်ၵၼ်ဝႃႈ ၼူၵ်ႉယုင်းၶမ်းၼႆႉ ၼူၵ်ႉယုင်းၶမ်းၼႆႉ ၶဝ်ၸဝ်ႈၼႆႉ မိူဝ်းၼႃႈမႃး တေပဵၼ်ၼူၵ်ႉယုင်းၶမ်း ပုၼ်ႈတႃႇႁဝ်းၼၼ်ႉၼႃႇ ၶဝ်ၸဝ်ႈၼႆႉ ႁဝ်းလူဝ်ႇမေႃ လူႁၼ်လုမ်းလႃး ၸိူင်ႉပဵၼ် ၶဝ်ၸဝ်ႈတေမီးလွင်ႈတၢင်းၶိုၼ်ႈယႂ်ႇၵႂႃႇ မၼ်းၵေႃႈမိူဝ်းၼႃႈၼႆႉ သင်ႇၶႃႇရႁၢၼ်းၼႆႉၵေႃႈ ၼမ်မိူဝ်း ၼမ်မိူဝ်းၶဝ် သင်ႇၶႃႇရႁၢၼ်းၼမ်ၵူၺ်းၵႃႈ တႃႇတေဢွၵ်ႇမႃးႁဵတ်းလိၵ်ႈလႆႈၸိူင်ႉၼႆ ဢွၵ်ႇၸႂ်ႁဵတ်းၸိူင်ႉၼႆမႃးၼၼ်ႉ မၼ်းတိုၵ်ႉမီးယူႇၼႆၼေႃႈ။ ၵွပ်ႈၸိူင်ႉၼႆလႄႈ ပေႃႈမႄႈၶဝ်ၵေႃႈလႆႈမႃး မႃးႁၼ်ၼၼ်ႉၼႃႇ မိူင်းသီရိလင်ႇၵႃႇ ၶဝ်ၸဝ်ႈမႃးႁဵတ်းၼႆႉ ပဵၼ်ၸိူင်ႉႁိုဝ် ၶဝ်ၸဝ်ႈလၢတ်ႈၼႄၼႆႉ ပဵၼ်ၸိူင်ႉႁိုဝ် ၼေႃႈ ၶဝ်ၸဝ်ႈလႆႈမႃးယူႇတီႈၼႆႈ လႆႈမႃး သိုပ်ႇၶႅင်ၸႂ်ၶႅင်တူဝ်ၸိူင်ႉႁိုဝ်ၼႆၼႆႉ ၶွင်မိူဝ်ႈဢွၵ်ႇၶၢဝ်းတၢင်းၼႆႉ ၶဝ်ၸဝ်ႈလၢတ်ႈပႃးၼႆႉ ပေႃးမေႃထွမ်ႇမေႃၼႆႉ ၶဝ်တေႁူႉယူႇ။ လႄႈၵေႃႈ ၼႆႉၶဝ်ၸဝ်ႈၶႂ်ႈသူင်ႇသၢၼ်ႁႄႉ ၸိူဝ်းၸဝ်ႈၵဝ်ႇယူႇဝႆႉ ပၼ်ၼွင်ႉပႃႈလင်ၼႆႉၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵႃႈပဵၼ်သိုဝ်ႈသႃႇ ထမ်းႁၢင်ႈၼႃႈၵၢၼ်သႃႇသၼႃႇဝႆႉ ယိူင်းဢၢၼ်းႁဝ်းသုင်သုင် ႁႂ်ႈလႆႈပဵၼ် လဵၼ်ၶမ်းၼၼ်ႉၼေႃႈ ႁႂ်ႈလႆႈပဵၼ်လဵၼ်ၶမ်း ၸိူဝ်းပဵၼ်ပေႃႈမႄႈႁဝ်းၶဝ်ၼႆႉၵေႃႈ ဝႆႉၸႂ် မိူၼ်ၸိူင်ႉၼင်ႇ လုၵ်ႈၼွင်ႉပွင်ပၢႆးၸဝ်ႈၵဝ်ႇ လုၵ်ႈလၢၼ်ၸဝ်ႈၵဝ်ႇ ၼွင်ႉယိင်းၼွင်ႉဢွၼ် ဝႆႉမိူၼ်ၼင်ႇၼွင်ႉၸဝ်ႈၵဝ်ႇ ဝႆႉမိူၼ်ၼင်ႇပီႈဢၢႆႈၸဝ်ႈၵဝ်ႇဢေႃႈ။ တူၺ်းႁၼ်ထိုင်ၶဝ်ၸဝ်ႈသေၵမ်းၼႆႉ ၶဝ်ၸဝ်ႈၶႂ်ႈသင်ႇၸိူင်ႉၼႆ ၸိူဝ်းႁဝ်း တေပွၵ်ႈသႂ်ႇဝၢႆးမိူဝ်းၼႆႉၵေႃႈ ႁႂ်ႈလႆႈ မိူဝ်ႈမႃးၵေႃႈႁႂ်ႈသႃႇၼေႃႈ မိူဝ်ႈမႃးၵေႃႈႁႂ်ႈသိူဝ်း မိူဝ်ႈမိူဝ်းၵေႃႈႁႂ်ႈသႃႇ ႁႂ်ႈတဵမ်ထူၼ်ႈ ၸိူဝ်းပဵၼ်ၸဝ်ႈၵဝ်ႇယူႇသဝ်းၵၼ်ၼႆႉၵေႃႈ ႁႂ်ႈလႆႈသိုပ်ႇႁဵတ်းၵၢၼ်ဝႃႈ ႁဵတ်းငၢၼ်း တေလႆႈႁၢႆသေၵမ်းၶႃႈ။ သႃႇထု သႃႇ